ပေႃးဝႃႈႁဝ်းတေပဵၼ်ၵျွၵ်ႉၵၢတ်ႉၼႆၼေႃႈ ႁဝ်းတေပဵၼ်ၵျွၵ်ႉၵၢတ်ႉၼႆ မၼ်းတေမီးၼမိၵ်ႈယူႇ 11 မဵဝ်းၼႆၶႃႈၼႃႇ။ ပေႃးဝႃႈၼမိၵ်ႈ 11 မဵဝ်းၼႆ ပႃးၼႂ်းတူဝ်ၵူႈၵေႃႉၼႆ ပွင်ႇဝႃႈသူတေပဵၼ်ၵျွၵ်ႉၵၢတ်ႉယဝ်ႉ လူၺ်ႈတီႈဢမ်ႇႁူႉတူဝ်ၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆႉၼႆႉ တေၵမ်းၵမ်း မိူၼ်မဝ်း ၵႆႉမဝ်းႁူဝ်ၸီႉႁူဝ် မဝ်းႁူဝ်ၶႆႈၼႆၶႃႈၼေႃႈ။ ၶေႃႈထီႉသွင် ၵႆႉတူၼ်ႈတူၼ်ႈႁၢၵ်ႇႁၢၵ်ႇၶႃႈ။ ၶေႃႈထီႉသၢမ် မိူၼ်ၵူၼ်းဢိုပ်းတၢင်းၵိၼ်မႃး ဢမ်ႇယၢမ်ႈၵိၼ်ၼၼ်ႉၼႃႇၶႃႈၼေႃႈ၊ ၵမ်းၵမ်းၶႂ်ႈၵိၼ်ၼၼ်ႉၼႃႇၶႃႈ၊ ၵိၼ်ယဝ်ႉၵေႃႈ တိုၵ်ႉၶႂ်ႈၵိၼ်ယူႇၼၼ်ႉၼႃႇၶႃႈၼေႃႈ။ ၶေႃႈထီႉသီႇၵေႃႈ ၼမ်ႉၼၵ်းလူတ်းလူင်း လူၺ်ႈတီႈႁဝ်းဢမ်ႇလႆႈၵိၼ်ယႃႈလူတ်းလႄႈ ဢမ်ႇလႆႈလဵၼ်ႈဢဵၼ်ႁႅင်းၶၢင်ၼႆၶႃႈၼေႃႈ။ ၶေႃႈထီႉႁႃႈၵေႃႈ တေပဵၼ်ၽေႃးၽေႃးၵႆၵႆၼၼ်ႉၼႃႇၼေႃႈ၊ တိၼ်ၽေႃး မိုဝ်းၽေႃး ၼႃႈၽေႃး ၽေႃးၸွမ်းတူဝ်ၸွမ်းၸိူဝ်းၸိူင်ႉၼႆၶႃႈၼႃႇ၊ ၽေႃးၽေႃးၵႆၵႆ။ ၶေႃႈထီႉႁူၵ်းၵေႃႈ ဢူၼ်ႈဢူၼ်ႈဢွၼ်ႇဢွၼ်ႇ ႁိူဝ်ႉဢူၼ်ႈငၢႆႈႁႂ်ႈၼႆၶႃႈ၊ မိူၼ်ၵူၼ်းတီႈႁဵတ်းၵၢၼ်ၼၵ်းဝႆႉၼႆၼေႃႈ၊ ဢမ်ႇလႆႈႁႅင်းၵေႃႈ ႁိူဝ်ႉႁႂ်ႈၼႆၶႃႈ။ ၶေႃႈထီႉၸဵတ်းၵေႃႈ ၽၢႆႇဢွၼ်ႇဢမ်ႇမၢၼ်ႇယူႇၼၼ်ႉၼႆၼေႃႈ။ ၶေႃႈထီႉပႅတ်ႇၵေႃႈ ပေႃးၶမ်ႈမႃးၼႆ တေၵႆႉၵႆႉၵႂႃႇယူႇၼႆၶႃႈၼႃႇ။ ၶေႃႈထီႉၵဝ်ႈၵေႃႈ လိူတ်ႈၶိုၼ်ႈလိူတ်ႈလိူဝ် တူၺ်းတူဝ်ႁဝ်းၵႆႉၵႆႉၶိုၼ်ႈၼႆၼေႃႈ။ ပေႃးဝႃႈတူၺ်းတူဝ်ႁဝ်းၵႆႉၶိုၼ်ႈၼႆ ပွင်ႇဝႃႈႁဝ်းၶႂ်ႈပဵၼ်ၵျွၵ်ႉၵၢတ်ႉဝႆႉၶႃႈၼႃႇ။ ၶေႃႈထီႉ 10 ၼႆႉ ထူၺ်ႈၸႂ်ယၢပ်ႇ ထူၺ်ႈၸႂ်ဢိုတ်းဢၢတ်ႇ ၸႂ်ၽိုတ်ႇ ယဝ်ႉၵေႃႈ ထူၺ်ႈၸႂ်ဢမ်ႇဢိမ်ႇ ယဝ်ႉၵေႃႈ ဢူၵ်းၸဵပ်းဢူၵ်းၵပ်း ၸိူင်ႉၼႆၶႃႈၼႃႇ။ ၶေႃႈထီႉ 11 ၼၼ်ႉၼႆႉ ၼိူဝ်ႉၼင်ႁႅင်ႈႁႅင်ႈႁဵဝ်ႇႁဵဝ်ႇလႄႈ ပဵၼ်ၶူမ်းၼႆၶႃႈ၊ ဢွၵ်ႇၸွမ်းၼိူဝ်ႉၸွမ်းၼင်ႁဝ်း ၸိူင်ႉၼႆၶႃႈ။ ပွင်ႇဝႃႈ သူပဵၼ်ၵျွၵ်ႉၵၢတ်ႉဝႆႉၼႆၶႃႈၼေႃႈ၊ ဢမ်ႇပဵၼ်ၵေႃႈ မၼ်းတႄႇပဵၼ်မႃးယဝ်ႉၼေႃႈ၊ လိူဝ်သေဝႃႈ မၼ်းပႆႇဢွၵ်ႇမႃးၶႃႈ။ ပေႃးဝႃႈမၼ်းဢွၵ်ႇမႃးၼႆ မၼ်းတေၸွမ်းတူဝ် ၸွမ်းလုပ်ႇ ၸွမ်းလုပ်ႇၵပ်းလုပ်ႇတေႃႇၼႆ တေၸဵပ်းၶိုၼ်ႈမႃး ၸိူင်ႉၼႆၶႃႈၼႃႇ၊ မိူၼ်တေဢမ်ႇၶႂ်ႈယူႇလႆႈၵႂႃႇႁႂ်ႈၼၼ်ႉၶႃႈၼႃႇ။ ပေႃးဝႃႈပဵၼ်မႃးၸိူင်ႉၼႆၼႆၸိုင် ၵႆႇသီႇႁူင်ႇသီႇၶႃႈၼႆၸိုင် ဢဝ်ထၢင်ႇသဝ်ႈတူဝ်ၼႆႉၵႂႃႇၵိၼ်ၶႃႈၼႃႇ။ ထၢင်ႇသဝ်ႈဢၼ်ၼၼ်ႉၼႆႉ ၸွႆႈလႆႈၽၢႆႇၵျွၵ်ႉၵၢတ်ႉၶႃႈ ၵူႈၵေႃႉၶႃႈၼႃႇ။ ပေႃးဝႃႈၽႂ်တေလႆႈၵိၼ်ထၢင်ႇသဝ်ႈဢၼ်ၼၼ်ႉ ပွင်ႇဝႃႈပဵၼ်ၵူၼ်းတီႈၵၢမ်ႇလီလႄႈ တေၵႆယေႃးၵႃႇၵႂႃႇၼႆၶႃႈၼႃႇ။ တေၸၢင်ႈလွတ်ႈႁႃသီႇႁူင်ႇသီႇၶႃႈၼၼ်ႉၼႆၼေႃႈ။ တွၼ်ႈတႃႇၵူၼ်းတီႈငိုၼ်းဢမ်ႇတဵမ်ထူၼ်ႈၼႆ မီးဢၽူဝ်းတၢၼ်ႇတႄႉၶႃႈၼႃႇ။